ၵူၼ်းလုၵ်ႈဝၼ်းၽတ်း ထွမ်ႇတၢင်းၼႆႉၶႃႈ။ ပဵၼ်ၵူၼ်းဝႃႈတႄႉ ႁဵတ်းတႄႉ လၢတ်ႈလႆႈပွင်ပဵၼ် ဢမ်ႇၶႂ်ႈလၢတ်ႈၵႂၢမ်းတိုၵ်းၼေႃႈ ၸီႉၼမ်ႉပဵၼ်ၼမ်ႉ ၸီႉၾႆးပဵၼ်ၾႆးၼႆၶႃႈ။ ပွင်ႇဝႃႈ ၶဝ်ပဵၼ်ၵူၼ်းတီႈမီးတၢင်းၶတ်းၸႂ်။ ႁဵတ်းသင်လႄႈဝႃႈ ၸီႉၼမ်ႉပဵၼ်ၼမ်ႉ ၸီႉၾႆးပဵၼ်ၾႆးၼႆ ပေႃးၶဝ်ႁၼ်ၼႆ မႅၼ်ႈႁူမႅၼ်ႈတႃၶဝ်ၼႆ ၶဝ်ၸီႉဝႃႈ ၸီႉသင်ႇ ၸီႉသွၼ် ၸီႉလႃႇၵမ်းလဵဝ်ၶႃႈ မၢင်ပွၵ်ႈၼႆႉ။ ၼႆႉ ၵူၼ်းလုၵ်ႈဝၼ်းၽတ်းၼႆႉၶႃႈၼႃႇ။ ၼႃႇႁႃႉ ပဵၼ်ၵူၼ်းပႃးၸႂ်ႁႃႉ ၼႂ်းၵၢၼ် တႃႇတေၸႂ်ႉၸၢတ်ႈပၢၼ်ၼၼ်ႉၶႃႈၼႃႇၼေႃႈ။ ပဵၼ်ၵူၼ်းပႃးၸႂ် ၼႂ်းၵၢၼ်ၸႂ်ႉၸၢတ်ႈပၢၼ် လႄႈ မၢင်ပွၵ်ႈၼႆႉ သူင်ယူႇၵေႃႉလဵဝ်ႁင်းၶေႃၶႃႈ။ သူင်ယူႇၵေႃႉလဵဝ်ႁင်းၶေႃ ယဝ်ႉၵေႃႈ မီးလွင်ႈပဵၼ်တူဝ်ၶွင်တူဝ်ၵဝ်ႇၼႆႉ သုင်ဝႆႉဢၵျၢင်ႉၵဝ်ၶႃႈၼႃႇ ၵူၼ်းလုၵ်ႈဝၼ်းၽတ်းၼႆႉ။ လႄႈ ပဵၼ်ၵူၼ်းတီႈ မီးလွင်ႈဢၼ်လႆႈမႅၵ်ႇႁပ်ႉပုၼ်ႈၽွၼ်း ၼႃႈႁေႃတေႃႇႁိူၼ်းဝႆႉၵေႃႈ တင်းၼမ်ၶႃႈ။ တူဝ်ၼႃႈတီႈပုၼ်ႈၽွၼ်း တူဝ်ၸဝ်ႈၵဝ်ႇၵေႃႈ တေလႆႈမႅၵ်ႇႁပ်ႉ ၼႃႈတီႈပုၼ်ႈၽွၼ်း တင်းၼႃႈႁေႃတေႃႇႁိူၼ်းႁဝ်း ၼႃႈႁိူၼ်းၼႃႈယေးႁဝ်း ၼႃႈႁိူၼ်းႁဝ်းၼႆႉၵေႃႈ တေလႆႈမႅၵ်ႇႁပ်ႉ ၵွပ်ႈၼၼ်ၶႃႈ။ ၶဝ်ပဵၼ်ၵူၼ်းတီႈႁူဝ်မႃႇၼႆႉတႄႉ တိုၼ်းဢမ်ႇၸႂ်ႈႁူဝ်မႃႇလၢႆၶႃႈၼႃႇ တိုၼ်းတေလႆႈမႅၵ်ႇႁပ်ႉဝႆႉ ပုၼ်ႈၽွၼ်းၼႆႉ လၢႆမဵဝ်းၶႃႈ။ ၼႆႉ ၵူၼ်းလုၵ်ႈဝၼ်းၽတ်း ၵၢၼ်ၸႂ်ႉၸၢႆႇငိုၼ်းၶႃႈ ၵၢၼ်ၸႂ်ႉၸၢႆႇငိုၼ်းၼႆႉ ပေႃးဢမ်ႇၸႂ်ႉၵေႃႈ ဢမ်ႇၸႂ်ႉႁဵတ်းၵမ်းသိုဝ်ႈၶႃႈ။ ၵူၺ်းပေႃးၸၢႆႇဢွၵ်ႇၼိုင်ႈၵမ်းလႂ်ၼႆတႄႉ တုမ်ႇၶိုၼ်ႈၼိူဝ်ႉပေႃးၵီႈၶႃႈၼႃႇ။ ထွမ်ႇလီလီၶႃႈ။ ငိုၼ်းၼႆႉ ၵၢၼ်ၸႂ်ႉၸၢႆႇငိုၼ်း ၵူၼ်းလုၵ်ႈဝၼ်းၽတ်းၼႆႉ ပေႃးဢမ်ႇၸႂ်ႉၼႆၵေႃႈ ဢမ်ႇၸႂ်ႉႁဵတ်းၵမ်းသိုဝ်ႈၶႃႈ။ ၵူၺ်းပေႃးဝႃႈ ၸၢႆႇဢွၵ်ႇၼိုင်ႈၵမ်းလႂ်ၼႆတႄႉ ၵေႃႈၼႃႈမိုတ်ႈၵႂႃႇၵမ်းလဵဝ်ၶႃႈၼေႃႈ။ တွၼ်ႈသီၵမ်ႉ ပၼ်ႁေႃႈ သီၵမ်ႉၸူဝ်ႈတႃႇသုၼ်ႇတူဝ်ၼႃႇ ၶွင်ၵူၼ်းလုၵ်ႈဝၼ်းၽတ်းၼႆႉ သီၾႃႉလႄႈတင်းသီလႅင်ၶႃႈ။ သွင်သီၼႆႉ ၵႆႉၵႆႉသႂ်ႇၼႆၵေႃႈ တေပဵၼ်ၽွၼ်းလီ တွၼ်ႈတႃႇတူဝ်ၶဝ်ၶႃႈ။ ထွမ်ႇၽိတ်းၶႃႈ။ သီၾႃႉလႄႈသီလႅင်ၼႆႉၶႃႈ ပေႃးၵႆႉၵႆႉသႂ်ႇၼႆ တေၸွႆႈတိုတ်ႉၸၼ်ႁႅင်းထၢတ်ႈၼႂ်းတူဝ်ၶဝ်ၼၼ်ႉၶိုၼ်ႈ ႁဵတ်းႁႂ်ႈၸူဝ်ႈၸႃႇတႃႇၶဝ်ၼၼ်ႉၶိုၼ်ႈၼႆၶႃႈ။ ပေႃးၸူဝ်ႈၸႃႇတႃႇၶိုၼ်ႈၼႆ ၵူၼ်းမိူဝ်ႈၵွၼ်ႇဝႃႈ မႃးဢိုၼ်ႈၼႆလႄႈၶႃႈ ယင်းၵႂႃႇလႅၵ်ႈဢဝ်လႆႈၶမ်းၶူင်းၶႃႈၼႆ ပိူၼ်ႈတႅၵ်ႈဝႆႉတၢၼ်ႇၼၼ်ႉၶႃႈဢေႃႈ။ ၵွပ်ႈၼၼ်ၶႃႈ ၵႆႉၵႆႉသႂ်ႇၼႆၵေႃႈ တေပဵၼ်ၽွၼ်းလီ တွၼ်ႈတႃႇၵူၼ်းလုၵ်ႈဝၼ်းၽတ်းၼႆၶႃႈဢေႃႈ။ လွင်ႈသိူင်ႇသိမ်း ၵၢၼ်မႄးၵဵဝ်ႇမႄး